ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 29 ၼိုင်ႈလိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇလွင်ႈ SSPP လႄႈ ၸုမ်းပျီႇသူႉၸိတ်ႉ ဢၼ်ယူႇဝႆႉၼႂ်းဝဵင်းတႃႈၶီႈလဵၵ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးဢဝ် ႁူဝ်ၶေႃႈၶၢဝ်ႇ တီႈၸႄႈဝဵင်းတႃႈၶီႈလဵၵ်း ဢွၼ်တၢင်း ယဝ်ႉၵေႃႈ ၸင်ႇၵွႆႈတေႃႇထႅင်ႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ပွတ်းၸႄႈဝဵင်းမိူင်းတႆးပွတ်းႁွင်ႇႁဝ်းၶႃႈ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉ ပႂ်ႉထွမ်ႇၵႂႃႇၸွမ်းၵၼ်ၶႃႈၼႃႈ၊ ထွမ်ႇႁႂ်ႈသုတ်းၶႃႈ။ ပေႃးပီႈၼွင်ႉၶဝ် ၶႂ်ႈႁူႉလွင်ႈႁူႉတၢင်း ႁူႉၶၢဝ်ႇႁူႉငၢဝ်း လွင်ႈဢၼ်တဵမ်တဵမ်ထူၼ်ႈထူၼ်ႈၼၼ်ႉ ၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပီႈၼွင်ႉၶဝ် တေလႆႈထွမ်ႇငိၼ်းၵႂႃႇၼႆႉ မိူၼ်ၸိူင်ႉၼင်ႇဝႃႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ တေမီးၸုမ်းပျီႇသူႉၸိတ်ႉ တေမီးၸုမ်းပျီႇသူႉၸိတ်ႉၶႃႈ။ တႆးၵေႃႈမီး၊ လႃးႁူႇၵေႃႈမီးၶႃႈ၊ ဝႃႉၵေႃႈမီး၊ မၢၼ်ႈၵေႃႈမီးၶႃႈ။ ၵူၺ်းၵႃႈ ဢၼ်ပႅၵ်ႇပိူင်ႈမၼ်းတႄႉ မိူၼ်ၸိူင်ႉၼင်ႇ တႆးၼႆႉ ပိူၼ်ႈဢမ်ႇပေႃးဝႆႉၸႂ်ၶႃႈ၊ ဢမ်ႇပေႃးဝၢင်းၸႂ်ၼၼ်ႉၶႃႈ ၵႃႈႁဝ်းဝႃႈတႄႉၼေႃႈ။ မိူၼ်ၸိူင်ႉၼင်ႇ ၸုမ်းၵူႈၸုမ်းၸုမ်း ဢၼ်ပဵၼ်ၸုမ်းသိုၵ်းၼႂ်းမိူင်းတႆးၼႆႉ ၸုမ်းသိုၵ်းတႆးႁဝ်းၶႃႈၼႆႉ ပိူၼ်ႈတိုၼ်းဝႆႉၸႂ် ပိူၼ်ႈတိုၼ်းဝၢင်းၸႂ်။ ဢၼ်ၼႆႉ ႁဝ်းၶႃႈလႆႈႁၼ်တႅၵ်ႇတႅၵ်ႇလႅင်းလႅင်းယဝ်ႉ။ ၵူၺ်းၵႃႈ ဢၼ်ၵႂႃႇပဵၼ်ပျီႇသူႉၸိတ်ႉၼၼ်ႉ သမ်ႉၸွႆႈထႅမ်ဢီႈသင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႆႈၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ဢမ်ႇမီးဢထူးသင် လိူဝ်သေႁဵတ်းပုၼ်ႈတူဝ်ၸဝ်ႈၵဝ်ႇ ယူႇငၢႆႈၵိၼ်လူင်ၵူၺ်း။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵၼ်ထႅင်ႈၶႃႈ ၵူၼ်းႁဝ်း။ ပေႃးမိူၼ်ၸိူင်ႉၼင်ႇ ႁဝ်းၶႃႈပဵၼ်ၵူၼ်းဢွၵ်ႇၶၢဝ်ႇၼႆၼႆႉ ပေႃးဝႃႈႁဝ်းလႆႈၶၢဝ်ႇမႃး ပိူၼ်ႈပၼ်ၶၢဝ်ႇမႃးၸိူင်ႉၼႆ ႁဝ်းၶႃႈဢမ်ႇလၢတ်ႈဢွၵ်ႇၼၼ်ႉၵေႃႈ မၼ်းတိုၼ်းလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ ၵမ်းၶၢဝ်ႇတေမႃးၶႆႈၵႂႃႇၵမ်းဢိတ်းဢိတ်းၶႃႈၼႃႈ။ လွင်ႈပျီႇသူႉၸိတ်ႉ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၼိုင်ႈ တေမီးပျီႇသူႉၸိတ်ႉ ဢၼ်ပဵၼ်တႆးၵေႃႈမီး၊ သွင် ပျီႇသူႉၸိတ်ႉလႃးႁူႇ၊ သၢမ် သိုၵ်းဝႃႉ UWSA၊ သီႇ မၢၼ်ႈၶႃႈ။ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ မိူဝ်ႈၵူႈပွၵ်ႈၼႆႉ လွင်ႈဢၼ်ၺွပ်းၵူၼ်းတီႉၵႂႃႇ ႁွင်ႉဢဝ်ၵႂႃႇထႆႇတူဝ် ၸိူင်ႉၼၼ်ၸိူင်ႉၼႆၼႆႉ ဢမ်ႇပႆႇယၢမ်ႈမီး၊ တိုၵ်ႉမီးမႃး ၼႂ်းၶၢဝ်းတၢင်းပီၼႆႉၵူၺ်း။ ပၢႆပီ 2025 ၶဝ်ႈမႃးၼႂ်းပီ 2026 ၼႆႉၵူၺ်း ပီႈၼွင်ႉတႆးႁဝ်းၶႃႈ လႆႈလူႉ လႆႈသုတ်းသဵင်ႈသၢႆၸႂ်ၵႂႃႇ ၵွပ်ႈၸုမ်းမိူၵ်ႈလိူင်ႈၼႆႉ ပဵၼ်ႁႃႈႁူၵ်းၵေႃႉယဝ်ႉ၊ ပဵၼ်ႁႃႈႁူၵ်းၵေႃႉယဝ်ႉၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉႁဵတ်းႁိုဝ်လႃႇၼႆ ဢၼ်ပဵၼ်ၸုမ်းပျီႇသူႉၸိတ်ႉတႆးႁဝ်းၶႃႈ ဢၼ်ယူႇၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ ဢၼ်ပဵၼ်ပျီႇသူႉၸိတ်ႉၼႆႉ သူယူႇၼႂ်းဝၢၼ်ႈၼႂ်းဢိူင်ႇ မိူၼ်ၸိူင်ႉၼင်ႇဝႃႈ ပဵၼ်သိုၵ်းၵူၼ်းမိူင်း တႃႇတေၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်တူၵ်းတၢင်းယၢပ်ႇၽိုတ်ႇၼၼ်ႉ ၸွင်ႇၸႂ်ႈၶႃႈႁႃႉ။ ဢၼ်ၼႆႉၶႃႈ ၵူၺ်းၵႃႈ ပွင်ႇၸႂ်ယူႇဝႃႈ ဢၼ်သူပဵၼ်ပျီႇသူႉၸိတ်ႉၼၼ်ႉၵေႃႈ ဢဝ်တူဝ်သူလွတ်ႈၵူၺ်းၶႃႈ။ ၵဝ်ၶႃႈတေမႃးတႅၵ်ႈၼိူင်းၵၼ် တင်းၸုမ်းသိုၵ်းဝႃႉ လႄႈ ၸုမ်းသိုၵ်းပျီႇသူႉၸိတ်ႉလႃးႁူႇ လႄႈ ၸုမ်းသိုၵ်းပျီႇသူႉၸိတ်ႉတႆး ဢၼ်ယူႇဝႆႉၼႂ်းၸႄႈဝဵင်းတႃႈၶီႈလဵၵ်းႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ်ၼႆၶႃႈ။ ၼိုင်ႈ ပျီႇသူႉၸိတ်ႉတႆး တေလႆႈယိပ်းၵွင်ႈယွၵ်း ဢၼ်မၢၼ်ႈထုၵ်ႇပၼ်။ ၵွင်ႈယွၵ်းၼၼ်ႉ ပေႃးဝႃႈပႃးဢွၵ်ႇၵႂႃႇ တၢင်ႇဝၢၼ်ႈတၢင်ႇတီႈၵေႃႈ ဢမ်ႇလႆႈ၊ တေလႆႈၸႂ်ႉၼႂ်းဝၢၼ်ႈၼႂ်းသူၼ်ၼၼ်ႉၵူၺ်းၼႆ။ ဢၼ်ၼႆႉ မၢၼ်ႈၶဝ်တတ်းဢႃႇၼႃႇပႅတ်ႈ ၼႂ်းၸုမ်းပျီႇသူႉၸိတ်ႉၸိူဝ်းၼႆႉယဝ်ႉ၊ ဢမ်ႇမီးဢႃႇၼႃႇသင်ယဝ်ႉ။ တႃႇတေၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ထုၵ်ႇၺႃးၺွပ်းၵႂႃႇ ႁွင်ႉဢဝ်ၵႃႈထႆႇတူဝ်ၸိူဝ်းၼႆႉၵေႃႈ မူတ်းသိတ်ႉယဝ်ႉၶႃႈ၊ ဢမ်ႇၸၢင်ႈႁိုဝ်ၼႃႇ၊ ဢမ်ႇၸၢင်ႈႁိုဝ်။ ၵွပ်ႈပိူဝ်ႈၼၼ်လႄႈ တႆးၸွႆႈတႆး တႆးၸွႆႈလိူဝ်တႆးၼႆႉ ႁဝ်းၶႃႈဢမ်ႇၸၢင်ႈႁဵတ်းယဝ်ႉၶႃႈႁႃႉ။ တႆးဢၼ်ႁဝ်းၶႃႈမီးယူႇ ၼႂ်းဝၼ်းမိူဝ်ႈၼႆႉ တႆးႁဵတ်းၵၢၼ်ပၼ်တႆး တႆးႁဵတ်းႁႂ်ႈတႆးၶိုၼ်ႈယႂ်ႇ ၸွင်ႇတေလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ သူၸဝ်ႈတူၺ်းၵူႈၸၢဝ်းၶိူဝ်း သူၸဝ်ႈတူၺ်းၵူႈၸၢဝ်းၶိူဝ်း ပိူၼ်ႈၵေႃႈမီးၽိင်ႈထုင်း ၽႃႇသႃႇ သႃႇသၼႃႇ ၶွင်ၽႂ်မၼ်း။ ၵူၺ်းၵႃႈ တႆးႁဝ်းၶႃႈၼႆႉ ဢဝ်ၽိင်ႈထုင်း သႃႇသၼႃႇ ဢွၵ်ႇၼႃႈတိူဝ်ႉသေ မၢင်ၵေႃႉၼႆႉ ဢမ်ႇႁူႉတီႈပွင်ႇဝႃႈ သႃႇသၼႃႇဢၼ်ႁဝ်းၶႃႈၵူဝ်းၵႂၢႆႇယူႇၼၼ်ႉ ႁဝ်းတေလႆႈၵႂႃႇၸိူင်ႉႁိုဝ်၊ ႁဝ်းတေလႆႈႁဵတ်းၸိူင်ႉႁိုဝ် ႁႂ်ႈမၼ်းထုၵ်ႇမႅၼ်ႈၸွမ်းတၢင်းဢၼ်ပၵ်းပိူင်မၼ်း။ ၵူၼ်းတႆးႁဝ်းၶႃႈၼႆႉ ၵမ်ႈပႃႈၼမ် ၼပ်ႉထိုဝ်သႃႇသၼႃႇလၢႆလၢႆၵူၺ်း ဢမ်ႇႁူႉတီႈၵႂႃႇ။ ဢၼ်ႁူႉၼၼ်ႉ သမ်ႉဝႃႈ ၵူဝ်တူၵ်းမိူင်းငရၢႆးၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းတူၵ်း ဢၼ်ႁဝ်းယူႇၼႆႉ ၸွင်ႇမၼ်းပႃႇၸႂ်ႈပဵၼ်မေႃႈငရၢႆးၶႃႈၼႄႇ။ ပေႃးႁဝ်းၶႃႈ မီးၵူၼ်းၵေႃႉလႂ်ၵေႃႉၼိုင်ႈ လူင်းၵႂႃႇတူၺ်းမိူင်းငရၢႆးပုၼ်ႉၼႆၸိုင် မၼ်းဢမ်ႇၶၢၼ်ၸႂ်လႄႈ မၼ်းဢမ်ႇတုၵ်ႉၶ မိူၼ်ဢၼ်ႁဝ်းၶႃႈပဵၼ်တႆးယူႇၼႂ်းမိူင်းၵူၼ်းၼႆႉ တေႃႈလဵဝ်ၵွၼ်ႇၶႃႈဢေႃႈ။ ၼႂ်းမိူင်းငရၢႆးၼၼ်ႉ ဢၼ်ႁဝ်းၶႃႈယူႇၼႆႉ ပဵၼ်မိူင်းငရၢႆးလိပ်းၶႃႈၼႃႇ တေလၢတ်ႈၼႄႁေ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉတႆးႁဝ်းၶႃႈ ဢၼ်ပိူၼ်ႈမွပ်ႈဢၢပ်ႈပၼ်ၵွင်ႈၵၢင်ႇ လၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ယွၵ်းယႅၵ်ႈၸိူဝ်းၼၼ်ႉၵေႃႈ ပႃးဢွၵ်ႇဝၢၼ်ႈၵေႃႈဢမ်ႇလႆႈ ပႃးဢွၵ်ႇၶဵတ်ႇပိုၼ်ႉတီႈၼၼ်ႉၵေႃႈဢမ်ႇလႆႈ မၢၼ်ႈၶဝ်ၺွပ်းၶိုၼ်းၶႃႈ။ ဢၼ်ၼႆႉမၼ်းပဵၼ်ၶေႃႈပႅၵ်ႇပိူင်ႈ။ ၵမ်းၼႆႉ ဢဝ်ၶိုၼ်းမႃးတူၺ်း ပျီႇသူႉၸိတ်ႉလႃးႁူႇ။ ပျီႇသူႉၸိတ်ႉလႃးႁူႇၼႆႉ လႆႈၵွင်ႈၶႅမ်ႉ ၵွင်ႈငၢမ်ႇ ၵွင်ႈဢၼ်ၵႃႈၶၼ်ယႂ်ႇလၢႆလၢႆ ၵွင်ႈမႂ်ႇၸၵ်းၸၵ်းၸိၵ်းၸိၵ်းလၢႆလၢႆၶႃႈ။ ဢၼ်သိုၵ်းမၢၼ်ႈထုၵ်ႇပၼ်ၸုမ်းပျီႇသူႉၸိတ်ႉၸိူဝ်းၼႆႉ ၵွပ်ႈသင်လႄႈ ပိူၼ်ႈ သိုၵ်းမၢၼ်ႈၼၼ်ႉ မွပ်ႈဢၢပ်ႈပၼ်ၵွင်ႈ ၶိူင်ႈၵွင်ႈၵၢင်ႇ ဢၼ်မႂ်ႇ ဢၼ်ၶႅမ်ႉလၢႆလၢႆလႃႇၼႆ သိုၵ်းမၢၼ်ႈလူဝ်ႇၸႂ်ႉၶဝ်ၶိုၼ်းပေႉႁိၼ်တႆးႁိုဝ်ၼႆ။ သင်ဝႃႈသိုၵ်းတႆးႁဝ်းၶႃႈ ပူၼ်ႉပႅၼ်ၶဝ်ႈမႃးဢိတ်းၼိုင်ႈ ပေႃးၼႆၸိုင် တိုၼ်းတေသဵင်ၵွင်ႈတႅၵ်ႇ။ ပေႃးသဵင်ၵွင်ႈတႅၵ်ႇၵေႃႈ ၵွင်ႈပိူၼ်ႈၶႅမ်ႉ လၢၵ်ႈၼၢၵ်ႈပိူၼ်ႈမီး။ ၸိူင်ႉၼႆလႄႈ ပိူၼ်ႈၵူဝ်ၸုမ်းပျီႇသူႉၸိတ်ႉတႆးႁဝ်းၶႃႈ ၸွႆႈထႅမ်ၶိုၼ်းတႆးႁဝ်းလႄႈ ပိူၼ်ႈပၼ်ၵွင်ႈယွၵ်းၶႃႈ ၸွင်ႇႁူႉတီႈပွင်ႇမၼ်းၼႄႇ။ လွၵ်းလၢႆးၽႅၼ်ၵၢၼ်ပိူၼ်ႈ။ ၵူၺ်းၵႃႈ ၸုမ်းဢၼ်ယူႇပႃႈတႂ်ႈပျီႇသူႉၸိတ်ႉၼႆႉ ၵႂၢမ်းတႆးသမ်ႉ ပေႃးၶႂ်ႈပီႈယဝ်ႉၶႃႈ ၼႂ်းမိူဝ်ႈလဵဝ်ၼႆႉ ၶႃႈႁဝ်းၵေႃႈ ဢၢမ်းၶႅၼ်းၼႃႇ။ ၶႃႈႁဝ်းၵေႃႈ ဢၢမ်းဝႃႈ ဢၢမ်းမႃးႁဵတ်းသင်လႄႈ ၵႂၢမ်းတႆးမီး ပေႃးႁဝ်းဢမ်ႇၵႂႃႇလၢတ်ႈတေႃႇပိူၼ်ႈၼႆ ၵႂၢမ်းပိူၼ်ႈၼႆႉ ႁဝ်းယႃႇပေၸႂ်ႉၸွင်ႇလႆႈၶႃႈႁႃႉ။ ပေႃးႁဝ်းဢမ်ႇၵႂႃႇလၢတ်ႈတေႃႇၵူၼ်းၸၢဝ်းၶိူဝ်းပိူၼ်ႈ ဢၼ်ႁဝ်းႁူႉၵႂၢမ်းပိူၼ်ႈၼၼ်ႉ ၸွင်ႇလႆႈၶႃႈႁႃႉ။ ပေႃးႁဝ်းယူႇၸွမ်းတႆးလႃႈ ယူႇတေႃႇၼႃႈတႆးၼၼ်ႉ ၵႂၢမ်းမၢၼ်ႈၼၼ်ႉ ၵႂၢမ်းပိူၼ်ႈၼၼ်ႉ ႁဝ်းယႃႇမႃးၸႂ်ႉတေႃႇၵၼ် ၸွင်ႇလႆႈၶႃႈႁႃႉ။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉလႃးႁူႇ ၸုမ်းၼႆႉၼႆႉ ၵႂၢမ်းတႆးၼႆႉ ၶဝ်ဢမ်ႇၶႂ်ႈလၢတ်ႈယဝ်ႉ။ ၶဝ်မၢင်ၵႂၢမ်းမၢၼ်ႈလၢႆလၢႆ။ ၵမ်းၼႆႉ ၸုမ်းပျီႇသူႉၸိတ်ႉတႆး ဢၼ်ယူႇဝႆႉၵႃႈၼၼ်ႉ ပိူၼ်ႈဢၢပ်ႈပၼ်ၵွင်ႈယွၵ်းၸိူဝ်းၼၼ်ႉ ၶဝ်ဢမ်ႇၶႂ်ႈလၢတ်ႈၵႂၢမ်းမၢၼ်ႈၸွမ်းၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢမ်ႇၸႂ်ႈဝႃႈ ၶဝ်ၸဝ်ႈဢမ်ႇႁူႉၶႃႈ ႁူႉဢေႃႈ။ ပိူၼ်ႈယွပ်းၵူၼ်းတႆးႁဝ်းၶႃႈ ၵႂႃႇႁွင်ႉဢဝ်ၵႃႈထႆႇတူဝ် ၵႃႈၼၼ်ႉၵႃႈၼႆႉ ပဵၼ်ၸုမ်းလႂ်ၶဝ်ႁူႉၶႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈဝႃႈ ဢၼ်ယူႇတၢင်းလင်ၸုမ်းပျီႇသူႉၸိတ်ႉလႃးႁူႇၵေႃႈပဵၼ်မၢၼ်ႈ၊ ယူႇတၢင်းလင်ၸုမ်းပျီႇသူႉၸိတ်ႉတႆးၵေႃႈပဵၼ်မၢၼ်ႈ။ ယဝ်ႉၵေႃႈ ဢၼ်မႃးၵမ်ငမ်းထႅင်ႈ ၼႂ်းမိူင်းတႃႈၶီႈလဵၵ်းၼႆႉ ပေႃးၼႆၸိုင် ပဵၼ်သိုၵ်းဝႃႉ UWSA။ သိုၵ်းဝႃႉ UWSA ၼႆႉ မိူဝ်ႈဢွၼ်တၢင်းပူၼ်ႉမႃးၼႆႉ ႁႂ်ႈပႃးၵွင်ႈၶဝ်ႈမႃးၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ဢမ်ႇလႆႈ။ မိူဝ်ႈလဵဝ်ၼႆႉ ပႃးၵွင်ႈၶီႇၵႃး လွတ်ႈလွတ်ႈလႅဝ်းလႅဝ်းၶႃႈ ၼႂ်းၸႄႈဝဵင်းတႃႈၶီႈလဵၵ်း မၢၼ်ႈတၵ်းသဵင်ဢဝ်။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵူဝ်တႆးႁဝ်းၶႃႈ ၶဝ်ႈမႃးၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈမၼ်းပဵၼ်ဝဵင်းဢၼ် ဝဵင်းၵူၼ်းၵိုၼ်း ဝဵင်းဢၼ်ႁႃငိုၼ်းလႆႈငၢႆႈ မၼ်းပဵၼ်ဝဵင်းၵိုၵ်းလႅၼ်လိၼ်တႆးႁဝ်းၶႃႈလႄႈ ပိူၼ်ႈဢမ်ႇၶႂ်ႈပွႆႇ ပိူၼ်ႈဢမ်ႇၶႂ်ႈၽၢတ်ႇ ပိူၼ်ႈဢၢၼ်းႁိမ်ဢဝ်မိုဝ်းၶဝ်ၸိူဝ်းၼၼ်ႉ မႃးၵႂၢတ်ႇလၢင်ႉတႆးႁဝ်းၶိုၼ်းၶႃႈဢေႃႈ ၸွင်ႇႁူႉတီႈပွင်ႇမၼ်းၶႃႈလႄႈ။ ၵူၺ်းၵႃႈ ဢၼ်ႁဝ်းၶႃႈတုၵ်ႉၶ ဢၼ်ႁဝ်းၶႃႈယၢပ်ႇၽိုတ်ႇ ၵူၼ်းမိူင်းတႄႉ ၶၢင်းႁီးႁီးၶႃႈဢေႃႈ၊ ၵူၼ်းမိူင်းတႄႉ တုၵ်းယွၼ်းၶႃႈဢေႃႈ။ ၵူၺ်းၵႃႈ ၽူႈယႂ်ႇၵူၼ်းလူင် ပၢၼ်ၼိူဝ်ႁဝ်းၶဝ် ဝူၼ်ႉၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈၵေႃႈဢမ်ႇႁူႉတီႈၼႆႈ။ ၵွပ်ႈပိူဝ်ႈ ၵၢၼ်ဝၢင်းၽႅၼ်ၵၢၼ်သိုၵ်းၼၼ်ႉ ၶႃႈၵေႃႈဢမ်ႇယၢမ်ႈပဵၼ်သိုၵ်းလႄႈ ၶႃႈၵေႃႈဢမ်ႇႁူႉ။ ၽူႈယႂ်ႇၵူၼ်းလူင်ႁဝ်းၶႃႈ လီလႆႈဢဝ်တိုဝ်ႉတၢင်းဢၼ်ၼႆႉသေ ၶဝ်ႈၸိမ်ၸွမ်းၼႂ်းဝဵင်းတႃႈၶီႈလဵၵ်းၼႆႉ လႆႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင် မီးလူင်းလၢႆးမိုဝ်းၵိုတ်းတိုၵ်း NCA သေတႃႉၵေႃႈ ႁဝ်းမီးလုမ်းၵပ်းသၢၼ် တႃႇတေၶဝ်ႈၵႂႃႇၸွမ်းၸိမ်ၶိုၼ်းၼၼ်ႉ မၼ်းပဵၼ်မိူင်းႁဝ်းၶႃႈလႃႈ။ ၵူၺ်းၵႃႈဝႃႈ ဢၼ်ပဵၼ်သိုၵ်းတႆးႁဝ်း ၽၢႆႇ RCSS ၵေႃႈ ၶဝ်ႈဢမ်ႇလႆႈၶႃႈ။ ပေႃးၼုင်ႈၶူဝ်းသိုၵ်း ဢၢႆႈပႃးၵွင်ႈၶဝ်ႈ မၢၼ်ႈၵေႃႈ ၺွပ်းၵမ်းသိုဝ်ႈ။ မိူၼ်ၸိူင်ႉၼင်ႇ သိုၵ်းဝႃႉၼႆႉ ႁဵတ်းသင်သမ်ႉၺွပ်းလႃႇ။ ဢၼ်ၼႆႉ ပေႃးႁၼ်တႅၵ်ႇလႅင်းယဝ်ႉၼႃႇ။ ပိူၼ်ႈပၼ်ႁႅင်းၽႂ် ပိူၼ်ႈပၼ်ႁႅင်းတႆးႁႃႉ ပိူၼ်ႈပၼ်ႁႅင်းၸၢဝ်းၶိူဝ်း ႁဝ်းႁူႉၼႃႇ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၶႃႈဢေႃႈ ဢၼ်ဝႃႈ ၵဵင်းတုင်ၵေႃႈ တေပဵၼ်မိူင်းဝႃႉၵႂႃႇယဝ်ႉ။ လၢမ်းၶဝ်ႈၵႂႃႇႁွတ်ႈထိုင်တၢင်းမိူင်းယွင်းလႄႈၵေႃႈ တေပဵၼ်မိူင်းဝႃႉမူတ်းယဝ်ႉ ဢၼ်ပိူၼ်ႈဝႃႈၼၼ်ႉ တေလႅပ်ႈပဵၼ်ဢၼ်မၼ်းမႅၼ်ႈယူႇၶႃႈႁိုဝ်။ ဢၼ်ၼႆႉၶႃႈဢေႃႈ မၢၼ်ႈႁဵတ်းႁႂ်ႈတႆးႁဝ်းတႅၵ်ႇ မၢၼ်ႈႁဵတ်းႁႂ်ႈတႆးႁဝ်းၵူဝ် မၢၼ်ႈႁဵတ်းႁႂ်ႈတႆးႁဝ်းၼၼ်ႉ ဢမ်ႇၽွမ်ႉႁူမ်ႈၵၼ်လႆႈ ႁဝ်းၵေႃႈႁူႉယူႇ။ ၵူၺ်းၵႃႈ ၵမ်ႈပႃႈၼမ်ၼႆႉ ပေႃးႁူႉၵႂၢမ်းမၢၼ်ႈယဝ်ႉ တေၸပ်းငိူဝ်ႈပႅတ်ႈဢိတ်းၼိုင်ႈၶႃႈ။ တေၵႂႃႇယွမ်းႁဵတ်းၵႂၢမ်းၶေႃႈၸီႉသင်ႇပိူၼ်ႈၶႃႈ။ ပေႃးပဵၼ်တႆးႁဝ်း ၶိုတ်းႁၢတ်ႇၸၢတ်ႈၸိတ်ႉသႂ်ႇ သႃႉၵႂႃႇၸိူဝ်းၼႆႉၵေႃႈ မီးဝႆႉတင်းၼမ်ၶႃႈၼႃႇ။ ၶိုတ်းႁၢတ်ႇၸၢတ်ႈၸိတ်ႉၼႆႉ ၵမ်ႈပႃႈၼမ် ပေႃးပဵၼ်ၸၢဝ်းၶိူဝ်းပိူၼ်ႈ ဢေႃႈ ဢေႃႈ ၸဝ်ႈဢေႃႈၶႃႈၶႃႈ။ ပေႃးပဵၼ်တႆးႁဝ်းၼႆႉ ထၢမ်ဢိတ်းၵေႃႈဢမ်ႇလႆႈ ထၢမ်ဢွၼ်းၵေႃႈဢမ်ႇလႆႈ။ မၼ်းပဵၼ်ၸိူင်ႉၼႆၶႃႈႁႃႉ တႆးႁဝ်း။ ပေႃးပဵၼ်ပိူၼ်ႈၼႆႉ ဢေႃႈ ၸဝ်ႈဢေႃႈၶႃႈ ၸင်ႇပေႉမႃးၵျၢင်ႉၶႃႈ ၸင်ႇပေႉမႃးၵျၢင်ႉ။ ပေႃးဝႃႈ ၸၢတ်ႈပၢၼ်တႆးၼႆႉ တေလႆႈဢေႃႈၸဝ်ႈဢေႃႈၶႃႈပိူၼ်ႈလၢႆလၢႆၶႃႈႁႃႉ၊ တေလႆႈၵူမ်ႈႁူဝ်ပႂ်ႉၵၼ်ႇတေႃးပိူၼ်ႈၵူၺ်းၶႃႈႁႃႉ။ ဢၼ်ၼႆႉၶႃႈၼႃႇ။ ပေႃးၶႃႈၶိုၼ်းမႃးတူၺ်းငဝ်းလၢႆးၸိူင်ႉၼႆၼႆႉ မၼ်းလီၸႂ်လဵၵ်ႉတႄႉတႄႉၶႃႈဢေႃႈ။ ၵူၼ်းတႆးႁဝ်းၶႃႈ ဢၼ်မၢၵ်ႈမီးလီပဵၼ်လႄႈ ဢၼ်ပဵၼ်ၵူၼ်းလူင် ၽူႈမီးတၢင်းႁူႉၶဝ် ပိူၼ်ႈမႃးၺွပ်းၵႂႃႇႁေဝႃႈ ပဵၼ်ၵူၼ်းမီးငိုၼ်း ၸိူင်ႉၼၼ်ၸိူင်ႉၼႆႁေ ပိူၼ်ႈမႃးဢဝ်ၵႂႃႇႁႅမ်တၢႆပႅတ်ႈလၢႆလၢႆလႄႈ ပိူၼ်ႈႁႅမ်တၢႆပႅတ်ႈၵူၼ်းလႅတ်း ပိူၼ်ႈႁႅမ်တၢႆပႅတ်ႈၵူၼ်းသႅဝ်း ပိူၼ်ႈႁႅမ်တၢႆပႅတ်ႈၵူၼ်းႁတ်းႁၢၼ်တႆးႁဝ်းၶႃႈၼႆႉ မီးၽႂ်ၸႂ်လႃႈလမ်ၶႃႈႁႃႉ၊ ဢမ်ႇမီးၽႂ်ၸႂ်လဵၵ်ႉၶႃႈႁႃႉ ပီႈၼွင်ႉတႆးႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇမီးၵွင်ႈ ႁဝ်းမီးသူပ်းသေ ဢွၵ်ႇမႃးလၢတ်ႈၼႆႉ သမ်ႉပႆႇလႆႈႁပ်ႉတင်းၼႄတီႈၵူၼ်းလူင် ၽူႈဢၼ်ဢမ်ႇမီးၼမ်ႉၸႂ်တြႃးၼၼ်ႉ ထႅင်ႈၵွၼ်ႇၶဝ်။ ၵူၺ်းၵႃႈ ၶႂ်ႈဝႃႈသင်ဝႃႈၶႃႈ၊ ဢၼ်ႁဝ်းၶႃႈလႆႈႁူႉ လႆႈယိၼ်း လႆႈႁၼ်မႃးၵေႃႈ ပဵၼ်ၸိူင်ႉၼၼ်ယူႇယဝ်ႉ။ ၼႂ်းဝၼ်းမိူဝ်ႈၼႆႉ မၢၵ်ႇၵွင်ႈမၼ်းဝႆးသေသူပ်းၵူၼ်းၶႃႈလႆႈၶႃႈလူး။ မၢၵ်ႇၵွင်ႈမၼ်းဝႆးသေသူပ်းၵူၼ်းလႆႈ ၵွပ်ႈသင်လႄႈ ၵၢၼ်ဝၢင်းၽႅၼ်ႁဝ်းၼၼ်ႉ မၼ်းပႆႇပဵင်းပိူၼ်ႈၶဝ်။ ၼႂ်းၼႃႈတီႈဢၼ်ပဵၼ်ၸဝ်ႈၸႄႈဝဵင်း ၸဝ်ႈၼၼ်ႉၸဝ်ႈၼႆႉၶဝ်ၵေႃႈ ဝႆႉဢႃႇၼႃႇ ပေႃးၼႂ်းၼႃႈတီႈတူဝ်ၸဝ်ႈၵဝ်ႇၵတ်းယဵၼ်ၵေႃႈ တႃႇတေၽိုၵ်းၵၢၼ်သိုၵ်းဢႄႈ တႃႇတေၶႂၢၵ်ႈၼႃႈတီႈ တႃႇတေၶဝ်ႈၸွမ်းၸိမ်တူၺ်း လွၵ်းလၢႆးတူင်ႉၼိုင်ၵၢၼ်သိုၵ်းပိူၼ်ႈၼၼ်ႉၼႆႉ ႁဝ်းဢမ်ႇႁဵတ်းဢဝ်ၶႃႈ။ ၵမ်ႈပႃႈၼမ် တႆးႁဝ်းၵႆႉလိုမ်းတူဝ်တီႈၼႆႈၶႃႈ။ တႆးႁဝ်းၵႆႉလိုမ်းတူဝ်တီႈၼႆႈၶႃႈ။ ပေႃးၶိုၼ်ႈၸိုဝ်ႈဝႃႈပဵၼ်ၸဝ်ႈၵေႃႈ ၵႆႉဢဝ်မႄႈယိင်းၶဝ်ႈမႃးၵွမ်ႇၼွၼ်း ၵမ်ႈပႃႈၼမ်ၶႃႈ တႆးႁဝ်း။ ဢၼ်ၼႆႉၶႃႈ ပေႃးႁဵတ်းဝႃႈ ပေႃးပိူၼ်ႈၼႄဝႃႈ ၸိူင်ႉၼၼ်ၸိူင်ႉၼႆၼႆ သမ်ႉၸႂ်လမ်သႂ်ႇၵၼ် တႃႇတေၽိတ်း တႃႇတေမေႃး တႃႇတေလႃႇ တႃႇတေထၢမ်ယိုဝ်းပႅတ်ႈပိူၼ်ႈၼႆ တူဝ်တၼ်းဝႆႉတႃႇသေႇၶႃႈၼႃႇ။ ၸႂ်ႈႁႃႉ ဢမ်ႇၸႂ်ႈၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼႆႉၵေႃႈ မႂ်ႇသုင်ၶႃႈ ပီႈၸၢႆးဝၼ်း။ ဢၼ်ၼႆႉၵေႃႈ ပဵၼ်သိုၵ်းၶူဝ်းၶဵဝ် ၶဝ်မႃးႁဵတ်းတီႈႁဝ်းၶႃႈဢေႃႈ။ သိုၵ်းၶူဝ်းၶဵဝ်ႁဵတ်းတီႈႁဝ်းၼႆႉ ၽၢၼ်ၸၼ်တင်းမိူင်းယဝ်ႉ ဢမ်ႇၸၢင်ႈႁဵတ်းၵၢၼ်ယဝ်ႉ။ ငိုၼ်းလူဝ်ႇလႆႈဢွၵ်ႇ လိူၼ် 500,000 ဢမ်ႇငၢႆႈယဝ်ႉပီႈ။ ဢွၵ်ႇၶၢဝ်ႇပၼ်ဢိတ်းၼိုင်ႈၶႃႈ တီႈၸႄႈဝဵင်းတၢင်ႉယၢၼ်း။ ၸႄႈဝဵင်းတၢင်ႉယၢၼ်း ပဵၼ်ၸႄႈဝဵင်းမၢႆ 1။ ဢၼ်ၼႆႉၵေႃႈ ဢထမ်ႇမတဵၵ်းတဵင် ဝိပ်ႇငႅၼ်းႁၢဝ်ႈႁႅင်းတႄႉတႄႉၶႃႈ။ တိုၵ်ႉမီးယူႇၶႃႈ သိုၵ်း SSPP ၶႃႈ တီႈတၢင်ႉယၢၼ်း။ ဝႃႈၼႂ်းဝဵင်းတၢင်ႉယၢၼ်းတႄႉ ဢမ်ႇမီးယဝ်ႉ ႁိုဝ်ဝႃႈမီးၸွမ်းၶႅပ်ႇၶိပ်ႇမၼ်းၵေႃႈ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၸႄႈဝဵင်းတၢင်ႉယၢၼ်းၼႆႉ ၶႃႈၵေႃႈသမ်ႉလႆႈလႄႇ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈလႄႇၼၼ်ႉသမ်ႉ ဢမ်ႇပႆႇထိုင်ႁွတ်ႈတၢင်ႉယၢၼ်း ဢမ်ႇပႆႇထိုင်ႁွတ်ႈတၢင်ႉယၢၼ်း။ ဢၼ်ၼႆႉ ၸဝ်ႈၸႄႈဝဵင်း တေမီးယူႇသွင်ၵေႃႉၶႃႈ။ ၸဝ်ႈမွင်ႇထူၺ်းလႄႈ ၸဝ်ႈၸၢမ်ႇသႃႇ ၼမ်ႉႁူး ၸဝ်ႈၸႄႈဝဵင်းမၢႆၼိုင်ႈ။ ဢထမ်ႇမတဵၵ်းတဵင် ဝိပ်ႇငႅၼ်း ပီႈၼွင်ႉတႆးႁဝ်းၶႃႈ ၸိူဝ်းၼႆႉ ၼမ်ႁႅင်းၼႃႇတႄႉတႄႉယဝ်ႉၶႃႈ။ တေၵႂႃႇၵေႃႈဢမ်ႇၸၢင်ႈ တေယၢင်ႈၵေႃႈဢမ်ႇလႆႈ တေၵႂႃႇတၢင်းၼႃႈၵေႃႈ သမ်ႉဢမ်ႇၸၢင်ႈႁဵတ်းႁိုဝ် တေယူႇၵေႃႈသမ်ႉပဵၼ်ၵွင်ၾႆး သုမ်ဝႆႉယူႇတႂ်ႈၵူၼ်ႈႁဝ်းၼၼ်ႉတိၵ်းတိၵ်း။ ဢၼ်ၶဝ်ဢထမ်ႇမတဵၵ်းတဵင်ၼၼ်ႉ တေၵဵပ်းသိုၵ်း တေၵဵပ်းသိုၵ်းလႄႈ ယွၼ်းငိုၼ်းၶွၼ်ႇ သၵႃႉၶွၼ်ႇ တေဢဝ်မူတ်း။ ပေႃးမီးလုၵ်ႈၸၢႆးသွင် ႁႂ်ႈၵႂႃႇႁဵတ်းသိုၵ်းသွင် ၵႂႃႇသွၼ်ၵၢၼ်ယဝ်ႉ ဝႃႈတေႁႂ်ႈပွၵ်ႈၶိုၼ်းမႃးႁဵတ်းၵၢၼ်ၼိုင်ႈၵေႃႉ။ ၵူၺ်းၵႃႈ ပေႃးလႆႈၶဝ်ႈၵႂႃႇယူႇၼႂ်းၼၼ်ႉယဝ်ႉ ဢမ်ႇၶိုၼ်းပၼ်ပွၵ်ႈမႃးသေၵေႃႉ။ ဢၼ်ၼႆႉပဵၼ်လွင်ႈတၢင်းၵႅၵ်ႉ ၸဝ်ႈမွင်ႇထူၺ်း လႄႈ ၸဝ်ႈၸၢမ်ႇသႃႇ ၼမ်ႉႁူး ၼၼ်ႉၵမ်းလဵဝ်ၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းၼႆႉ ဝႃႈလႃႈၵေႃႈ ၵူၼ်းလူင်ၽၢႆႇၼိူဝ်ဢမ်ႇႁူႉႁိုဝ် ဢမ်ႇၼၼ်ၵေႃႈ ႁူမ်ႈမိုဝ်းၵၼ်သေႁဵတ်းႁိုဝ်ၼႆတႄႉ ဢမ်ႇႁူႉ။ ဢၼ်ၶဝ်ဝႃႈၵဵပ်းသိုၵ်းမႂ်ႇ တေလႆႈသႂ်ႇပၼ်ငိုၼ်းသိုၵ်း တေလႆႈသူင်ႇပၼ်ငိုၼ်း ၵူၼ်းသိုၵ်းမႂ်ႇ ဢၼ်ၶဝ်ႈႁၢပ်ႇထၢမ်းၵၢၼ်ၼၼ်ႉ ၵူႈလိူၼ် 1 လိူၼ် တေဢမ်ႇလႆႈယွမ်း 50,000 ပျႃး။ ၵၢၼ်ၵေႃႈဢမ်ႇလႆႈႁဵတ်း ၵၢၼ်ၵႃႉပၢႆးမၢၵ်ႈမီးၵေႃႈဢမ်ႇၸၢင်ႈၵႂႃႇ။ ၵမ်းၼႆႉ တေၶၢႆႁိူၼ်းၵေႃႈဢမ်ႇပၼ်ၶၢႆ တေၶၢႆသူၼ် ၶၢႆႁႆႈ ၶၢႆၼႃးၵေႃႈဢမ်ႇပၼ်ၶၢႆ သမ်ႉတေႁႂ်ႈႁဝ်းၶႃႈၵူၼ်းမိူင်းၼၼ်ႉ ဢဝ်ငိုၼ်းတီႈလႂ်မႃးပၼ်ၶဝ်ၶႃႈ။ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ ၵိၼ်းၸႂ်တႄႉတႄႉယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸၢင်ႈမိုၼ်းတႃႁၼ်ၽႂ်ယဝ်ႉလႄႈ လႆႈႁၼ်ပီႈႁဝ်းဢွၵ်ႇၶၢဝ်ႇဝႆႉၵူႈဝၼ်းလႄႈ လႆႈၸွမ်းတူၺ်းပီႈႁဝ်းသေ ၸင်ႇယွၼ်းတၢင်းၸွႆႈထႅမ် ႁႂ်ႈပီႈႁဝ်းဢွၵ်ႇၶၢဝ်ႇပၼ် ႁႂ်ႈၵူၼ်းလူင်ၼႂ်းမုၵ်ႉၸုမ်း SSPP ၶဝ် ပေႃးလႆႈႁူႉႁၼ်ၸွမ်းလွင်ႈ ၸဝ်ႈမွင်ႇထူၺ်းလႄႈ ၶိင်းၸၢမ်ႇသႃႇ ၼမ်ႉႁူးၼႆႉ ဝႆးဝႆးသေၵမ်း။ ႁဝ်းၶႃႈၵူၼ်းမိူင်းၼႆႉ ဢမ်ႇၸၢင်ႈႁဵတ်းႁိုဝ် ဝိပ်ႇၵေႃႈ ၵႃႈတေလႆႈတၢႆၵူၺ်းယဝ်ႉ။ မိူဝ်ႈလဵဝ် ၵၢၼ်ၵေႃႈဢမ်ႇဢွင်ႇသင်သေၸိူဝ်ႉသေလွင်ႈ ႁဵတ်းသူၼ်ၵေႃႈဢမ်ႇလႆႈ ဢမ်ႇမီးၵႃႈၶၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်သိုၵ်းၶူဝ်းၶဵဝ် ၸဝ်ႈၸႄႈဝဵင်းမၢႆၼိုင်ႈ ၶိင်းမွင်ႇထူၺ်းၼႆႉ မႃးပၼ်တၢင်းလိူတ်ႇမႆႈၼႆႉ မၼ်းလိူဝ်သေ မၼ်းမႆႈသေယူႇၼိူဝ်ၵွင်ၾႆးၵွၼ်ႇၶႃႈဢေႃႈ ပီႈၸၢႆးဝၼ်းႁဝ်းၶႃႈ။ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆ ၶိုၼ်းဝူၼ်ႉတူၺ်းၶႃႈ။ လွင်ႈပိူင်ပဵၼ်ၸိူဝ်းၼႆႉ ဢၼ်ပဵၼ်ၸဝ်ႈၸႄႈဝဵင်းၶဝ်ၵူႈတီႈတီႈၼၼ်ႉၼႆႉ ၶႃႈႁဝ်းၶႂ်ႈႁူႉဝႃႈ ၵၢၼ်ႁဵတ်းသိုၵ်းၼႆႉ ပေႃးဢမ်ႇဢထမ်ႇမတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢမ်ႇၵျေႃႇၸႂ်ၶႃႈ ဢမ်ႇမီးတၢင်းသိူဝ်းၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ယွၼ်းပဵၼ်သဵင်ၶၢဝ်ႇ ယွၼ်းပဵၼ်သဵင်ၶၢဝ်ႇ တၢင်တႅၼ်းပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈထုၵ်ႇၶီႇၼဵၵ်းတဵၵ်းတဵင်လႄႈ ပီပ်ႇငႅၼ်းၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢမ်ႇၸၢင်ႈဝႃႈ လွင်ႈလၢတ်ႈၵႂၢမ်းလႄႈ လွင်ႈလႆႈၵႂႃႇတုမ်ႉတိူဝ်ႉ ၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းႁူႉၼႆႉ လွင်ႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်း လူလၢႆႁႂ်ႈၵူၼ်းမိူင်းတုၵ်ႉၶၸိူင်ႉၼႆ ၵဝ်ၶႃႈပဵၼ်ၵူၼ်းမိူင်းၵေႃႉၼိုင်ႈလႄႈ ၵဝ်ၶႃႈႁပ်ႉဢမ်ႇလႆႈၶႃႈၼႃႈ၊ ၵဝ်ၶႃႈႁပ်ႉဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈဢွၵ်ႇမႃးလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၵၢၼ်တႃႇတေႁဵတ်းႁႂ်ႈ ၵူၼ်းတင်းၼမ် လႆႈႁူႉလႆႈႁၼ် ႁႂ်ႈၸိုဝ်ႈသူၸဝ်ႈလူႉလႅဝ် ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ သူၸဝ်ႈၶိုၼ်းႁဵတ်းၶိုၼ်း ၸိုဝ်ႈသဵင်သူၸဝ်ႈၶိုၼ်းၵူၺ်း။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းၸင်းသူၸဝ်ႈလႄႈ ဢွၵ်ႇမႃးလၢတ်ႈ ႁႂ်ႈသူၸဝ်ႈ ပေႃးလႆႈလူႉၸိုဝ်ႈသဵင်ၵႂႃႇၼၼ်ႉ ဢမ်ႇပဵၼ်မႃးလႆႈၶႃႈ။ ယွၼ်ႉၼၼ်လႄႈ ဢၼ်တီႈၵဝ်ၶႃႈႁဵတ်းလႆႈၵေႃႈ ၵဝ်ၶႃႈၵေႃႈ ၵႃႈလႆႈတေၸွႆႈတဵမ်တီႈ။ ဢၼ်ၵဝ်ၶႃႈဢမ်ႇႁဵတ်းလႆႈၼႆၵေႃႈ ၵဝ်ၶႃႈၵေႃႈ တေဢမ်ႇၸၢင်ႈႁဵတ်းႁိုဝ်။ ဢၼ်ၼႆႉၵေႃႈ ပိူဝ်ႈဝႃႈ မၼ်းၵိုၼ်း မၼ်းပူၼ်ႉလိူဝ်ၼႃႇဢလႃးလႄႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၼင်ႇႁိုဝ်တေမီးသဵင် ဢွၵ်ႇမႃးၵႂႃႇထိုင်ႁူ ၸဝ်ႈသိုၵ်းၸဝ်ႈသိူဝ်လူင် ၼႂ်းမုၵ်ႉၸုမ်းလႄႈ ၸင်ႇလႆႈလၢတ်ႈပၼ်ပႃး။ ၵွပ်ႈပိူဝ်ႈၼၼ်လႄႈ ႁဝ်းႁႃးတေဝႃႈၸိူင်ႉႁိုဝ်ၵေႃႈယဝ်ႉ ၶၢဝ်းယၢမ်းဢၼ်တီႈႁဝ်းၶႃႈ လီလႆႈၽွမ်ႉႁူမ်ႈၵၼ်ၼႆႉ မိူၼ်ၸိူင်ႉၼင်ႇ ၵူၼ်းလူင် SSPP လီလႆႈတူၺ်းႁၼ် တူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တႄႉတႄႉဝႃႈဝႃႈၶႃႈ။ လွင်ႈၼႆႉ ဢမ်ႇၸႂ်ႈဝႃႈ ၵူၼ်းမိူင်းၼၼ်ႉ ပဵၼ်ၶီႈၶႃႈ။ ဢၼ်ၸဝ်ႈၶုၼ်သႃႇယၢမ်းလၢတ်ႈဝႃႈ ႁဝ်းၼႆႉဢမ်ႇၸႂ်ႈသိုၵ်း၊ ႁဝ်းဢမ်ႇၸႂ်ႈၸဝ်ႈၶွင်ၽႅၼ်ႇလိၼ်၊ ႁဝ်းဢမ်ႇၸႂ်ႈၸဝ်ႈၶွင်ၵူၼ်းမိူင်း။ ဢၼ်ႁဝ်းႁဵတ်းသိုၵ်းၼႆႉ ႁဝ်းၵိၼ်ၸၢင်ႈၵူၼ်းမိူင်းသေႁဵတ်း ဢၼ်ဝႃႈၼၼ်ႉ ဢဝ်ၶေႃႈၵႂၢမ်းၸဝ်ႈၶုၼ်သႃႇ မႃးသႂ်ႇမၢင်ပွတ်းမၢင်တွၼ်ႈၵေႃႈ တေပဵၼ်ဢၼ်လီတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၸဝ်ႈၶုၼ်သႃႇလၢတ်ႈမႃးၼၼ်ႉ မၢင်မဵဝ်းမၼ်းၵေႃႈၸဵပ်း ႁႂ်ႈတႆးႁဝ်းၶႃႈၸဵပ်းယူႇ။ ၵူၺ်းၵႃႈ မၢင်ၵမ်းၵေႃႈ လီဢဝ်ပဵၼ်တွၼ်ႈသွၼ်လႄႈ လီလႆႈတုၵ်းယွၼ်းပၼ် တီႈတၢင်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တႄႉတႄႉဝႃႈဝႃႈၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈသမ်ႉၵၢဝ်ႇၼႄဝႃႈ RCSS ပဵၼ် ၵၢဝ်ႇၼႄဝႃႈ ပဵၼ်ၶုၼ်သႃႇမၢႆသွင် ၵဝ်ၶႃႈယွမ်းယုၵ်ႉယွင်ႈဝႃႈ ၶုၼ်သႃႇမၢႆသွင်ၼႆႉ ပဵၼ်ဢၼ်ထီႉၼိုင်ႈလႄႈ လီသေပိူၼ်ႈၼႂ်းမိူင်းတႆးမိူဝ်ႈလဵဝ်ၶႃႈ။ ၼိုင်ႈ ၸုမ်းၵႃႉယႃႈၵေႃႈ ဢမ်ႇၵဵဝ်ႇၶွင်ႈ၊ သွင် ၸုမ်းၵျႃႉၽႅၼ်ႉၵေႃႈ ဢမ်ႇယၢမ်ႈဢဝ်ႁူမ်ႇလူမ်ႈ၊ သၢမ် လွင်ႈၵႃႉၶၢႆၵူၼ်းၵေႃႈ ဢမ်ႇႁဵတ်း။ ၵွပ်ႈပိူဝ်ႈၼၼ်လႄႈ ၸုမ်းၶုၼ်သႃႇမၢႆသွင်ၼႆႉ ၵူၼ်းသိုၵ်းၵူႈၸုမ်းၸုမ်း တေလႆႈဢဝ်ပဵၼ်တွၼ်ႈသွၼ်ၵႂႃႇ ၵမ်းသိုဝ်ႈၼၼ်ႉၶႃႈယဝ်ႉ။ ၵူၺ်းၵႃႈ ဢၼ်ပဵၼ်တွၼ်ႈသွၼ်ဢၼ်ဝႃႈၼႆႉ တေပဵၼ်ၸိူင်ႉႁိုဝ်မႃး ႁဝ်းၶႃႈပီႈၼွင်ႉ တိုၼ်းပႆႇႁူႉလွင်ႈတႄႉတေႃး။ ၵူၺ်းၵႃႈ ၵမ်ႈၽွင်ႈၵမ်မၢၵ်ႇ ၵမ်ႈၽွင်ႈသမ်ႉၵႃႈ ၵမ်သေႃး ၵေႃႉတီႈသေ တႃႇတေၶႆဢွၵ်ႇၵၢၵ်ႇသေႃးၼၼ်ႉၼႆ ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ တမ်ႈပႆႇႁူႉၵွၼ်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းမႃးတူၺ်း ၵေႃႉသိုၵ်း ၵေႃႉႁၢၼ်ႁဝ်းၶႃႈ ၼႂ်းမုၵ်ႉၸုမ်း SSPP တႅမ်ႈတၢင်ႇဝႆႉၼႆႉ ၶႂ်ႈထုၵ်ႇၸႂ်ဝႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈၸၢႆးဝၼ်း တေၵဵပ်းဢဝ်မႃးၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼႃႇ။ ဢၼ်ၼႆႉၵေႃႈ ၶုၼ်သိုၵ်း ၶုၼ်ႁၢၼ် ၶုၼ်သိုၵ်း ၸဝ်ႈႁၢၼ် ၸဝ်ႈသိုၵ်းႁဝ်းၶဝ် ၵေႃႉလႂ်ဢမ်ႇ ၵေႃႉလႂ်လူဝ်ႇၵူၼ်း ႁေႃႈၵႃးမေးၼွႆႉ သူၵေႃႈ မိူဝ်ႈလဵဝ်ဢမ်ႇမီးၵၢၼ်ၶႃႈ၊ ပၼ်ငိုၼ်းလိူၼ်သိုၵ်း ၵိၼ်ၶဝ်ႈၵူၼ်းမိူင်း ႁေႃႈပၼ်ၵႃးမေးၼွႆႉ သူၸဝ်ႈႁဝ်းၶဝ် သူၸဝ်ႈႁဝ်းၶဝ် ပူၼ်ႉလႆႈတဵမ်ထူၼ်ႈ 100% ၶႃႈ ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈၸိူင်ႉႁိုဝ်ၼႆ ၶိုၼ်းၵႂႃႇဝူၼ်ႉဢဝ်ႁင်းၽႂ်မၼ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈဢဝ်ၼႆႉ ဢမ်ႇၸႂ်ႈဝႃႈၵၢၼ်တုမ်ႉတိူဝ်ႉ ၼႂ်းမုၵ်ႉၸုမ်း ႁႂ်ႈတုမ်ႉတိူဝ်ႉမုၵ်ႉၸုမ်း SSPP ၼႆႉ ဢမ်ႇတုမ်ႉတိူဝ်ႉလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ လၢတ်ႈလွင်ႈတႄႉၵူၺ်း။ ဢေႃႈၶႃႈ ဢၼ်ၼႆႉၵေႃႈ ယုၵ်ႉယွင်ႈဢဝ်ၼမ်ႉၸႂ် ၵေႃႉသိုၵ်းၵေႃႉႁၢၼ် SSPP ဢေႃႈၶႃႈ ဢၼ်တီႈႁဵတ်းလီၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁဵတ်းလီလူၺ်ႈလိၵ်ႈပိုၼ်ၽၢဝ်ႇႁိုဝ်ၼႆၵေႃႈ ႁဝ်းၶႃႈဢမ်ႇႁူႉ ၶိုၼ်းၵႂႃႇထတ်းသၢင်တူၺ်း။ ပေႃးဢၼ်ၵဝ်ၶႃႈၽတ်းႁေႃးၵႂႃႇယဝ်ႉၼႆ ပီႈၼွင်ႉၵူၼ်းၼႂ်းပိုၼ်ႉတီႈ ၶဝ်တေႁူႉလီသေ ၵဝ်ၶႃႈၸၢႆးဝၼ်းၼႆႉ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၸုမ်းၽၢႆႇပၢႆးယူႇလီ SSPP/SSA လူင်းႁူပ်ႉထူပ်းတူၺ်းထိုင် ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းၼမ်ႉၶမ်း။ SSPP Info 28 1 လိူၼ် ပီ 2026။ ၸုမ်းၽၢႆႇပၢႆးယူႇလီ ဢၼ်ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ၽၢႆႇပၢႆးယူႇလီ ၸႄႈဝဵင်းမၢႆ 12 ၼၼ်ႉ လူင်းပိုၼ်ႉတီႈတူၺ်းထိုင် ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းၼႃႈတီႈၸႄႈဝဵင်းမၢႆ 12 ၼမ်ႉၶမ်းထႅင်ႈ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်တီႇသႅမ်ႇပႃႇ လိူၼ်ၸၼ်ႇဝႃႇရီႇ 24 ဝၼ်း ယၢမ်းဝၢႆးမူင်းဝၢႆးဝၼ်း တေႃႇထိုင် 4 မူင်းၵၢင်ၶမ်ႈဝႃႈ 4 မူင်းၵၢင်ၶမ်ႈ ၸုမ်းၽၢႆႇပၢႆးယူႇလီ ၸႄႈဝဵင်းမၢႆ 12 ၼမ်ႉၶမ်း လႆႈလူင်းပိုၼ်ႉတီႈ ႁူပ်ႉထူပ်းပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဝၢၼ်ႈႁဵဝ်း ဢိူင်ႇဝၢၼ်ႈႁဵဝ်းသေ ၸွႆႈထူၺ်ႈထိုင် ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ထတ်းပၼ်တၢင်းပဵၼ် လႄႈ ၸွႆႈယူတ်းယႃပၼ်တၢင်းပဵၼ် ၸဵမ်ၸိူဝ်းၼႆႉယူႇယဝ်ႉ။ ဢၼ်လႆႈႁပ်ႉယူတ်းယႃၼႆႉ ၵမ်ႈၼမ်တေပဵၼ်တၢင်းပဵၼ် ဢႆဝတ်းၼၢဝ် ႁႅင်းဢေႇ ႁူဝ်ႁူင်းၶဝ်ႈၸဵပ်း ၸဵပ်းဢူမ်ၼွင် ၸဵမ်ၸိူဝ်းၼႆႉယူႇယဝ်ႉ။ မိူဝ်ႈပူၼ်ႉမႃး ၼႂ်းလိူၼ်ၸၼ်ႇဝႃႇရီႇ 13 ဝၼ်း တေႃႇထိုင် 14 ဝၼ်း ၶၢဝ်းတၢင်းႁိုင် 2 ဝၼ်းၼၼ်ႉၵေႃႈ ယူႇတီႈၸုမ်းၽၢႆႇပၢႆးယူႇလီ ၼႂ်းႁွင်ႈၵၢၼ် ၽၢႆႇပၢႆးယူႇလီ ၸႄႈဝဵင်းမၢႆ 12 ၼမ်ႉၶမ်း ၸႄႈတွၼ်ႈမၢႆ 9 လႆႈလူင်း ႁူပ်ႉထူပ်းပေႃႈမႄႈၵူၼ်းမိူင်း ၼႂ်းဢိူင်ႇဝၢၼ်ႈႁဵဝ်းလႄႈ ပၼ်ပိုၼ်ႉႁူႉ ပၢႆးယူႇလီ ၸွႆႈထႅမ်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ၸဵမ်ၸိူဝ်းၼႆႉမႃးယူႇယဝ်ႉ။ ယွၼ်ႉဝႃႈ ပၢႆးယူႇလီ ပဵၼ်ပိူင်လူင် ဢၼ်လမ်ႇလွင်ႈ တႃႇၵူၼ်းႁဝ်းလႄႈ ၼင်ႇႁိုဝ် ပေႃးတေတူၺ်းထိုင်ပၼ်လႆႈ ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇပႃးၵူၼ်းသိုၵ်း ၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ တိုၵ်ႉသိုပ်ႇၶတ်းၸႂ်ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ်မေႃယႃသႅၼ်းႁုၼ်ႈမႂ်ႇ ၵူႈပီ ၸဵမ်ၸိူဝ်းၼႆႉလႄႈ မိူၼ်ၼင်ႇ ဢွင်ႈတီႈဢၼ်ၵႆႁူင်းယႃ ၸိူဝ်းၼၼ်ႉၵေႃႈ လႆႈၶတ်းၸႂ်ၵေႃႇသၢင်ႈပၼ်ႁူင်းယႃ ၸဵမ်ၸိူဝ်းၼႆႉယူႇယဝ်ႉ။ ပေႃးႁဝ်းမႃးတူၺ်းလိၵ်ႈပိုၼ်ၶၢဝ်ႇၼႆႉတႄႉ လီယုၵ်ႉယွင်ႈဢဝ်ၵုင်ႇမုၼ်ယူႇၶႃႈၼႃႇ။ ၵူၺ်းၵႃႈ ပေႃးႁဝ်းမႃးတူၺ်းလၢႆးႁဵတ်းၼႂ်းပိုၼ်ႉတီႈတႄႉတႄႉၼႆႉ လီဢဝ်ၽင်လိပ်းပႅတ်ႈၵွၼ်ႇၶဝ်။ ဢၼ်ၼႆႉတႄႉ ႁဵတ်းလီယုၵ်ႉယွင်ႈၶႃႈ။ ႁဵတ်းလီတွၼ်ႈတႃႇၵူၼ်းမိူင်းၼၼ်ႉယုၵ်ႉယွင်ႈ၊ ႁဵတ်းလီပုၼ်ႈတႃႇၵူၼ်းတင်းၼမ်ၼၼ်ႉယုၵ်ႉယွင်ႈ။ ၵူၺ်းၵႃႈ ဢၼ်ႁဝ်းၶႃႈဢမ်ႇယုၵ်ႉယွင်ႈလႄႈ ဢမ်ႇပၼ်ႁႅင်းၼႆႉ ဢမ်ႇပၼ်ႁႅင်းၼႆႉ လွင်ႈမိူၵ်ႈမႆႈ လွင်ႈႁဵတ်းႁႂ်ႈတႆးႁဝ်းဢမ်ႇၽွမ်ႉၵၼ်၊ လွင်ႈႁဵတ်းႁႂ်ႈတႆးႁဝ်းႁၢင်ႇၵႆၵၼ်၊ လွင်ႈၵၢၼ်သႄႉၼႄး လႄႈ လွင်ႈၵၢၼ်မူၼ်ႉမႄးဢမ်ႇမီးၸိူဝ်းၼႆႉ တုၵ်းယွၼ်းထိုင်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ႁႂ်ႈၵုမ်းပၼ်ၸဝ်ႈၸႄႈဝဵင်းၶဝ် ၵူႈၸႄႈဝဵင်း ဢၼ်ႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ ႁႂ်ႈလူတ်းယွၼ်ႇ ႁႂ်ႈလူတ်းယွၼ်ႇ လွင်ႈတၢင်းမိူၵ်ႈ လွင်ႈတၢင်းမႆႈ လွင်ႈတၢင်းမိူၵ်ႈ လွင်ႈတၢင်းမႆႈ လွင်ႈတၢင်းပႅတ်ႇလၢႆၼၼ်ႉ ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတုၵ်းယွၼ်း ၶႃႈႁဝ်းၸၢႆးဝၼ်း ၼႂ်းဝၼ်းထီႉ 29 1 လိူၼ် ပီ 2026 ၼႆႉၼႆၶႃႈ။ ယဝ်ႉၵေႃႈ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ၶႃႈ ဢၼ်ဢမ်ႇၸႂ်ႈတႆးႁေ ယႃႉၸိုဝ်ႈသဵင် RCSS ႁဵတ်းႁႂ်ႈၽၢႆႇ RCSS ထၢင်ႇၽိတ်းႁၼ်ပိူင် ၼိူဝ်မုၵ်ႉၸုမ်း SSPP ၼၼ်ႉ ၶႂ်ႈၽၢၵ်ႇထိုင်ၵူၼ်းလူင် ၽူႈမီးတၢင်းႁူႉယႂ်ႇႁဝ်းၶဝ် ဢၼ် လႆႈတူၺ်းႁၼ်ၽၢႆႇသႄႉ RCSS လႄႈ RCSS တေထၢင်ႇထိူမ်ဝႃႈ ပဵၼ်ၵူၼ်း SSPP ၼႆသေ တေၸင်း SSPP ၼၼ်ႉယဝ်ႉ။ ဢၼ်ၼႆႉၵေႃႈ ၽၢၵ်ႇပီႈၼွင်ႉၶဝ် ၸွႆႈပၼ်တၢင်းႁၼ်ထိုင်လႄႈ ၸွႆႈသူင်ႇပၼ် လွင်ႈတၢင်းမႅတ်ႉတႃႇ ဢၼ်တီႈၽၢႆႇ SSPP ၶဝ် တိုၵ်ႉၶႂ်ႈတႅမ်ႈတၢင်ႇ သႄႉၼႄးၵူၼ်းမိူင်းထႆးလႄႈ ၵူၼ်းမိူင်းတႆးယူႇၼၼ်ႉ ပဵၼ်မႃးၸိူင်ႉႁိုဝ်ၵေႃႈလီ ပဵၼ်ၸိူင်ႉႁိုဝ်ၵေႃႈယႃႇ ၵူၺ်းၵႃႈ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ႁဝ်းၶႃႈၼၼ်ႉ တေမီးမႃးၸိူင်ႉႁိုဝ်ထႅင်ႈ ႁဝ်းၶႃႈပႆႇႁူႉ။ ၵူၺ်းၵႃႈ ႁဝ်းၶႃႈလွမ်ၸူႉ ႁွမ်ႁႅင်းၵၼ်သေ တေႁဵတ်းဝႆႉပၼ် ပုၼ်ႈတႃႇၵူၼ်းတင်းၼမ်ၼၼ်ႉ တေဢမ်ႇၸၢင်ႈလၢတ်ႈၵႂၢမ်းသင်ၶႃႈႁႃႉ။ ဢမ်ႇၼၼ် တေမီးယူႇလၢႆၵေႃႉ ၶႃႈႁဝ်းတေၵဵပ်းႁွမ်တွမ်ၸူႉသေ ဢဝ်တၢင်ႇလူင်းဝႆႉပၼ် ၼိူဝ်ၾဵတ်ႉပုၵ်ႉ ၶႃႈႁဝ်းၸၢႆးဝၼ်းသေ ယွၼ်းႁႂ်ႈ မုၵ်ႉၸုမ်းၵူၼ်းလူင် ပၢႆးပိင်ႇၺႃႇ SSPP ၶဝ် ထတ်းထွင်သေ ပေႃးဢမ်ႇၸႂ်ႈတႆးၵေႃႈ လီလႆႈတၢင်ႇတၢင်းၽိတ်း ဢဝ်ဢပျတ်ႈမၼ်းၵႂႃႇၵမ်းသိုဝ်ႈယဝ်ႉၼႆ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၶႃႈ ပၼ်တၢင်းႁၼ်ထိုင် မွၵ်ႇၵႃႈၼႆႉ ၼႆ ယိၼ်းၸူမ်းလႄႈ မႂ်ႇသုင်။